ဢေႃႈၶႃႈ ၼႆႉၵေႃႈ မႃးတူၺ်းၶိင်ႇၶႄႇၶႃႈၼႃႈ ဝႃႈတေႁၢင်ႈၼႆၶႃႈၼႃႈ။ တူၺ်းလူး ပဵၼ်တူႈလုမ်းတႃႈလၢမ်းမၼ်း တေႁၢင်ႈၶႃႈၼႃႈ။ ဢဝ်မႆႉႁေႃႇဝႆႉတၢင်းၼွၵ်ႈ ယဝ်ႉၵေႃႈ ဢဝ်ၽိူင်းၶႃႈၼႃႈ ပူၵ်းဝႆႉထႅင်ႈတၢင်းၼႂ်းၼႆၶႃႈၼႃႈ။ ပဵၼ်လၢႆလၢႆၸၼ်ႉၼႆၶႃႈၼႃႈ။ တူၺ်းလူး ပေႃႈထဝ်ႈမႄႈထဝ်ႈၶဝ် ႁေႃႇဝႆႉဢႃႈ ၼၼ်ႉၼေႃႈ ႁေႃႇဝႆႉၼႆႉ လၢႆပီၶႃႈၼႃႈ။ တူၺ်း ယႃႇၽိုင်ႈၼႃႇၶႃႈၼႃႈ။ တူၺ်းၶႃႈလူး။ ယႃႇပေယမ်ၼႆၶႃႈၼႃႈ။ ၸဵမ်ၼမ်ႉမႄႈ ၸိူင်ႉၼႆၵေႃႈ ဢမ်ႇႁူႉၼေႃႈ။ ဢုၵ်ႉၸႃႇပိတ်ႉၸေးၶဝ်ၶႃႈယူႇ။ ၶႄႇၼႆႉ ၶဝ်လႆႈႁဵတ်းၸေးၼႆၶႃႈၼႃႈ၊ ၶဝ်ၽၵ်းၸေးၼႆၼေႃႈ၊ ပဵၼ်မူပဵၼ်ၵႆႇၸေးၼႆၶႃႈၼႃႈ၊ ၶဝ်ႁဵတ်းဝႆႉၼေႃႈ၊ ၶဝ်ႁဵတ်းဝႆႉပဵၼ်လၢႆလၢႆပီၼႆၶႃႈၼႃႈ။ ၵိၼ်ဢၼ်ႁူဝ်လိူၼ်ႁူဝ်ပီမၼ်းၶႃႈၼႃႈ၊ ပိူဝ်ႈၶဝ်ႁဵတ်းဝႆႉၼေႃႈ။ ဢၼ်ၼႆႉ ဢီႈသင်ၵေႃႈဢမ်ႇႁူႉၶႃႈၼႃႈ။ ၵေႃႈမႃးတူၺ်းမိူဝ်ႈလဵဝ် ၼႂ်းတႆးၵေႃႉၶဝ်ၼႆႉၶႃႈၼေႃႈ၊ ပႆႇလူး ပေႃးလႆႈဢဝ်ၽႃႉဢဝ်မိတ်ႈၶႅၵ်ႇဢဝ်ၼၼ်ႉၼႃႈ။ ၸပ်းၵၼ်ထူၼ်ႈၼၼ်ႉၼေႃႈ။ ယင်းၵေႃႈဢမ်ႇႁူႉၶႃႈၼႃႈ ၽၵ်းၵၢတ်ႇဢႃႈတေႃႈ တူၺ်းလူး။ ပေႃးဢူၼ်ႈၼႆႉၶႃႈၼႃႈ မၼ်းဢမ်ႇပေႃးဢၼ်ၼၼ်ႉၶႃႈၼႃႈ ဢမ်ႇပေႃးၶႅင်လႆႈတီႈၼေႃႈ တူၺ်းလူး။ ယင်းၵေႃႈဢမ်ႇႁူႉၶႃႈၼႃႈ ၼေႃႇမႆႉဢႃႈတေႃႈ ၼၼ်ႉၵေႃႈႁဵပ်းဢႃႈတေႃႈ ၵေႃႈဢမ်ႇႁူႉၶႃႈၼႃႈ တူၺ်းလူး။ မိူၼ်တိၼ်ႁဵပ်းပူၵ်ႇမႃးၶႃႈၼႃႈ တူၺ်းလူး။ မၼ်းတေမႃးႁဵတ်းၽၵ်းၶႃႈယူႇ။ ဢႅပ်ႇပဵၼ်ဝႂ်ပဵၼ်ဝႂ်ၶႃႈၼႃႈ တူၺ်းလူး မၼ်းၵီႈၼႃႈ။ ပႂ်ႉတူၺ်းၶႃႈလူး။ မၼ်းတေၼႄၶႃႈၼႃႈ။ ႁဵတ်းမႃးဝႆႉ ၶဝ်ႈတၢင်းႁိုင်လၢႆသိပ်းပီၼႆႉၶႃႈၼႃႈ၊ လႆႈလၢႆသိပ်းပီၶႃႈၼႃႈ တူၺ်းလူး။ ႁႃး ပဵၼ်ဝႂ်တွင်ၶႃႈၼႃႈ၊ မိူၼ်ဝႂ်တွင်ၼေႃႈ တူၺ်းလူး။ ၶဝ်ႁဵတ်းပဵၼ်လႅၼ်း ပဵၼ်လႅၼ်း ယဝ်ႉၵေႃႈ ဢဝ်ႁေႃႇၵၼ်ဝႆႉၸိူင်ႉၼၼ်ၶႃႈၼေႃႈ။ လၢႆးၵဵပ်းသိမ်း လၢႆးပႅင်းၶဝ်ၶႃႈၼႃႈ တူၺ်းလူး။ မိူင်းႁဝ်းၼႆႉ မီးၸိူင်ႉႁိုဝ်ၵေႃႈ ၶၢႆၵႂႃႇၸွမ်းၼေႃႈၶႃႈၼႃႈ၊ မေႃၵဵပ်း မေႃပႅင်း မေႃၵဵပ်းသိမ်းဝႆႉၶႃႈၼႃႈ တူၺ်းလူး လၢႆးသိမ်းဝႃႈၼၼ်။ ယႃႇပဵၼ်ပၢင်တွင်ၶႃႈၼႃႈ တိုၵ်ႉဢူၼ်ႈယဵပ်ႇယဵပ်ႇၶႃႈၼႃႈ။ တူၺ်းလူး ဢဝ်မိုဝ်းၵႅတ်ႇဝႆႉၼၼ်ႉၵေႃႈ ႁၢမ်ႈလႆႈယူႇ။ ယႃႇတဵမ်ႁူဝ်ၶႃႈၵူၺ်း ၵေႃႈမႃးတူၺ်းၸွမ်းၵၼ်ၶႃႈၼေႃႈ။ ပေႃးၽႂ်တၼ်းၶႃႈၼႃႈ ၽႂ်ၵျိူၵ်ႈၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၽၢၵ်ႇၵူတ်းတိတ်းတၢမ်း ပၼ်ႁႅင်းဝႆႉၸွမ်းၶႃႈၼႃႈ တူၺ်းလူး။ ဝႃႈယၢင်ႇၵမ်ႈၽွင်ႈၶႃႈၼႃႈ မၼ်းတေယၢင်ႇၼၼ်။ ႁဵတ်းပဵၼ်လႅၼ်း ပဵၼ်လႅၼ်း မၼ်းၸႂ်ႈဝႃႈ တွင်သီႇလိၵ်ႈ ၼႂ်းမိူင်းႁဝ်းၶႃႈတေႃႈ။ တူၺ်းလူး မၼ်းတေပဵၼ်ၼႆႁၢင်ႈၶႃႈၼႃႈ။ တူၺ်းလႆႈၶႂ်ႈၶႂ်ႈၼေႃႈ။ ၵႅတ်ႇႁူဝ်ၵႅတ်ႇႁၢင်ၼႆႉ ယၢပ်ႇၸႃႉၼၢၼ်းဝႃႈယဝ်ႉ လူၵ်ႈၼႆႉ။